တေၶႂ်ႈႁူႉယူႇၵေႃႈ ပိူဝ်ႈသင်လႄႈ ပေႃးဝႃႈဢိင်သၼ်ႇလိူင်ႁိူၼ်းတူဝ်လူင် ဢမ်ႇမိူၼ်သင်ၵေႃႈ ပေႃးဝႃႈတႂ်ႈမၼ်းၼၼ်ႉ တေမီးဝႆႉၶိူင်ႈသပရေႇ ဢၼ်ၵိုတ်းၵၢပ်ႈမဵဝ်းၼိုင်ႈယူႇယဝ်ႉ။ ယဝ်ႉၵေႃႈ ၶိူင်ႈသပရေႇမၼ်းၼၼ်ႉ မၼ်းတေထိင်းပၼ်ဝႆႉ ႁိူၼ်းတူဝ်လူင်လႄႈတင်း ဢၼ်ၼင်ႈလိၼ်မိူင်းသၼ်ႇၼၼ်ႉ ႁႂ်ႈမၼ်းမိူၼ်ၼင်ႇဝႃႈ ဢမ်ႇၸပ်းၵၼ်လႄႈ သပရေႇၼၼ်ႉၵေႃႈ တေထိင်းဝႆႉယူႇ။ ယဝ်ႉၵေႃႈဝႃႈ ပေႃးဝႃႈမၼ်းသၼ်ႇၼၼ်ႉၵေႃႈ မၼ်းတေၶိုတ်းၵႂႃႇၶိုတ်းမႃးၼၼ်ႉၵူၺ်းလႄႈ တေဢမ်ႇပဵၼ်တိူဝ်ႉၼိုင်ႈႁိူၼ်းတႅၵ်ႇၼၼ်ႉ။ ပေႃးဝႃႈသင်ဝႃႈ ဢမ်ႇမီးသပရေႇၸိူဝ်းၼၼ်ႉၸိုင် ႁိူၼ်းတႅၵ်ႇၼၼ်ႉၵေႃႈ မၢၵ်ႇမၼ်းၵေႃႈ တေတႅၵ်ႇသေၸတ်းလူင်းလႄႈ တေႁႂ်ႈႁိူၼ်းတႅၵ်ႇၼၼ်ႉ ၵူၼ်ႇတူၵ်း။ ၸၢႆးၵေႃႉၼႆႉ ဢဝ်ႁႅတ်ႉတရၢႆႉမၼ်း ဝုတ်ႉပႅတ်ႈၵေႃႈ ဝႃႈမၼ်းဢမ်ႇၶဝ်ႈတၢင်းတိုဝ်းသင်။ ထိုင်ၶၢဝ်းယၢမ်းႁိုင်မႃးၸိုင် မၼ်းၵွၼ်ႇၶိုၼ်းဝူၼ်ႉလႆႈဝႃႈ မၼ်းဢဝ်ပဵတ်ႉၵွႆႇ 8000 ၶႅပ်းသႂ်ႇဝႆႉၼႂ်းႁႅတ်ႉတရၢႆႉမၼ်းယူႇယဝ်ႉ။ ပေႃးတေမႃးလၢတ်ႈၵႃႈၶၼ်မၼ်းၼႆၸိုင် တေမီးယူႇ 800 လၢၼ်ႉတေႃႇလႃႇယူႇ လႄႈ မၼ်းၸင်ႇၵႂႃႇယွၼ်းတၢင်းၸွႆႈထႅမ် တီႈၸဝ်ႈၶွင်ၵွင်ယူးယႃး ႁႂ်ႈႁႃပၼ်မၼ်းၼႆယူႇ။ ၵူၺ်းၵႃႈ ၸဝ်ႈၶွင်ယူးယႃးလၢတ်ႈဝႃႈ မၼ်းတေၸၢင်ႈတုမ်ႉတိူဝ်ႉတၢင်းၼွၵ်ႈၼႆယူႇယဝ်ႉ။ လႄႈ မၼ်းၸင်ႇၸႂ်ႉတရူၼ်းလႄႈတင်း ႁုၼ်ႇၸၢၵ်ႈမႃသေ မႃးႁႃတူၺ်း ၵူၺ်းၵႃႈ ႁႃဢမ်ႇႁၼ်လႄႈ မၼ်းၸင်ႇၵႂႃႇၸၢင်ႈၵူၼ်း တႃႇတေမႃးတေႃႉၵွင်ယူးယႃး ယဝ်ႉၵေႃႈ တေဢၢၼ်းသိုဝ်ႉၼင်လိၼ် တီႈၸဝ်ႈၶွင်ယူးယႃး။ ၵူၺ်းၵႃႈ ၸဝ်ႈၶွင်ယူးယႃး ဢမ်ႇၽွမ်ႉလႄႈ ႁႅတ်ႉတရၢႆႉၼၼ်ႉၵေႃႈ ၸူမ်ဝႆႉယူႇတႂ်ႈၵွင်ယူးယႃးလူင် ဢၼ်ယႂ်ႇယႂ်ႇၼၼ်ႉယူႇယဝ်ႉ။ သင်ၸိူဝ်ႉဝႃႈ ပီႈၼွင်ႉၶဝ် လႆႈၸႂ်ဝီႇတီႇဢူဝ်ႇၶႃႈၼႆၸိုင် ၼႂ်းဝီႇတီႇဢူဝ်ႇမႂ်ႇမႂ်ႇ ပေႃးတေဢွၵ်ႇမႃးထႅင်ႈၼၼ်ႉ ယႃႇလိုမ်းၵူတ်းလၢႆႉ ၵူတ်းသျႄးပၼ်သေၵမ်းၶႃႈ။ မႂ်ႇသုင်ၶႃႈ။